ဝိသႃႇၶ လိူၼ်ႁူၵ်းမူၼ်း ဝိသႃႇၶ လိူၼ်မူၼ်းဝိသႃႇၶၼႆႉ မၼ်းလၢၵ်ႇလၢႆးဢီႈသင်လႃႇၼႆ လၢၵ်ႇလၢႆးဢီႈသင် မၼ်းလၢၵ်ႇလၢႆးၵွပ်ႈပိူဝ်ႈဝႃႈ ပဵၼ်ဝၼ်းဢၼ်ၸဝ်ႈသိတ်ႉထၢတ်ႈ ဢၼ်တေပဵၼ်ပုတ်ႉထၽြႃးပဵၼ်ၸဝ်ႈၼႆႉ Prince Siddhattha ၸဝ်ႈသိတ်ႉထၢတ်ႈ ပဵၼ်ဝၼ်းမၼ်းၸဝ်ႈ ၵိူတ်ႇႁၼ်ၼႃႈ။ တီႈမၼ်းၸဝ်ႈၵိူတ်ႇႁၼ်ၼႃႈၼႆႉ မီးတီႈၼႂ်းမိူင်းၼီႇပေႃး မိူဝ်ႈလဵဝ်ၼႆႉၼႃႇ။ ပေႃးယၢၼ်ၵႆၵၼ် တင်းသၢႆလႅၼ်မိူင်းဢိၼ်းတီးယႃး သၢႆလႅၼ်ၼႄႇသၢတ်ႈၼႃႇ မိူင်းဢိၼ်းတီးယႃး ပေႃးယၢၼ်ၵႆၵၼ်။ တီႈမၼ်းၸဝ်ႈၵိူတ်ႇၼၼ်ႉ သူၼ်လုမ်ႇပိၼီႇၼၼ်ႉ မိူဝ်ႈလဵဝ်ၼႆႉ ယူႇၼႅတ်ႉသၵူဝ်ႇၶဝ် မၵ်းမၼ်ႈဝႃႈ ပဵၼ်ရတၼႃႇၶွင်လူၵ်ႈၼႆႉ ၶွင်မီးၵႃႈၶၼ်တင်းၵမ်ႇၽႃႇ UNESCO Heritage ပဵၼ်မၵ်းမၼ်ႈဝႆႉၸိူင်ႉၼၼ်။ ဢမ်ႇၸႂ်ႈဝႃႈ မီးၵႃႈၶၼ်တႃႇၵူၼ်းဢၼ်ၼပ်ႉယမ်ပုတ်ႉထသႃႇသၼႃႇၵူၺ်း၊ မၼ်းမီးၵႃႈၶၼ်တႃႇတင်းလူၵ်ႈတင်းၵမ်ႇၽႃႇလႄႈ ၸင်ႇႁႂ်ႈမၵ်းမၼ်ႈၸိူင်ႉၼၼ်။ တီႈမၼ်းၸဝ်ႈၵိူတ်ႇႁၼ်ၼႃႈ တီႈၼႂ်းသူၼ်လုမ်ႇပိၼီႇၼၼ်ႉၵေႃႈ ပဵၼ်ဝၼ်းလိူၼ်ႁူၵ်းမူၼ်းၼႆႉ။ ၵမ်းၼႆႉ မၢႆသွင်သမ်ႉ တီႈမၼ်းၸဝ်ႈၵျၢင်ႉၵမ် ၽိုၵ်းၸႂ် ၽိုၵ်းၸႂ်သေလႄႈ လႆႈတၢင်းႁူႉဢၼ်သုင်သုတ်း ဢၼ်ၵႄႈပၼ်ႁႃတုၵ်ႉၶလႆႈ ဢၼ်ၵႄႈပၼ်ႁႃတုၵ်ႉၶလႆႈ။ တၢင်းႁူႉဢၼ်ၼႆႉႁွင်ႉဝႃႈ မၵ်ႉတြႃး ၽူဝ်ႇတြႃး ႁွင်ႉဝႃႈၸိူင်ႉဢၼ်ၼႆႉၵေႃႈ လႆႈမႃးၵူၺ်း။ တီႈမၼ်းၸဝ်ႈလႆႈၼႆႉ သမ်ႉပဵၼ်တႂ်ႈတူၼ်ႈမႆႉၺွင်ႇပေႃးထိ တႂ်ႈတူၼ်ႈၽူဝ်း တူၼ်ႈမႆႉၺွင်ႇပေႃးထိၼႆႉ မိူဝ်ႈလဵဝ်ၼႆႉ မီးတီႈမိူင်းဢိၼ်းတီးယႃး မီးတီႈပုတ်ႉထၵႃႇယႃႇ။ ပီႈၼွင်ႉတႆးႁဝ်း လႄႈ ၶဝ်ဝႆႈၵႃႇသႃႇ ဢၢၼ်ႇႁဵင်ဢၢၼ်ႇမိုတ်ႈမၼ်းယဝ်ႉ။ သိၼ်ထမ်းပေႃႈၶူးဝႃးဝုၼ်းၸုမ်ႉၵေႃႈ ဢွၼ်ႁူဝ်ႁဝ်း တင်းသဵင်ႈသေလႄႈ တႄႇတင်ႈ ၵျွင်းတႆးႁဝ်းဝႆႉတီႈၼၼ်ႈ။ မိူဝ်ႈလဵဝ်ၼႆႉ ယင်းတိုၵ်ႉၵေႃႇသၢင်ႈထႅင်ႈ ၵျွင်းၵမ်ႇမထၢၼ်းၵူႈမိူင်းမိူင်း International Meditation Center ၼႆႉ ႁဝ်းၵူၼ်းၵူႈၵမ်ႇၽႃႇတင်းလူၵ်ႈၼႆႉၼႃႇ ၽႂ်သူၼ်ၸႂ် ၶႂ်ႈၼင်ႈၵမ်ႇမထၢၼ်း ၼႆလႄႈ ႁႂ်ႈလႆႈမႃးၼင်ႈတီႈၵျွင်းႁဝ်း ႁႂ်ႈပိူၼ်ႈလႆႈမႃးပိုင်ႈဢိင် ၵျွင်းၵမ်ႇမထၢၼ်းတႆးႁဝ်း တီႈပုတ်ႉထၵႃႇယႃႇ တီႈၵျွင်းပုတ်ႉထ တီႈပုတ်ႉထၵႃႇယႃႇၼႆႉ ၵမ်ႈၼမ်ၼမ်ၼႆႉ မၼ်းပဵၼ်ၵျွင်းဢၼ်ႁပ်ႉၶႅၵ်ႇဝႆႈၽြႃး ဢမ်ႇပေႃးမီးၵျွင်းဢၼ်သွၼ်ပၼ်ၽၢႆႇၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ။ သိၼ်ထမ်းပေႃႈၶူးဝႃးဝုၼ်းၸုမ်ႉႁဝ်းသမ်ႉ ပဵၼ်ၽူႈဢၼ်လူင်ႉလႅၼ်ႇ ၽၢႆႇတိုဝ်းၵမ်ၽႃႇဝၼႃႇၼႆလႄႈ ႁဝ်းၵေႃႈပိုင်ႈဢိင် ၵုင်ႇၶုၼ်းမုၼ်ၸဝ်ႈမၼ်းသေ ၵုင်ႇၶုၼ်းမုၼ်ငဝ်းမၼ်းၸဝ်ႈသေလႄႈ သၢင်ႈဝႆႉ တိုၵ်ႉဢွၼ်ၵၼ်သၢင်ႈဢၼ်ၼႆႉယူႇ။ ၸဝ်ႈသြႃႇဢိၼ်ႇတၵ တီႈပုတ်ႉထၵႃႇယႃႇ တိုၵ်ႉဢွၼ်ႁူဝ်ၼမ်းၼႃႈသေ ဢွၼ်ၵၼ်ၵေႃႇသၢင်ႈ။ ႁဝ်းၵေႃႈယူႇတီႈၼႆႈသေ ယွၼ်းဝႆႈသႃ တိူင်ႇၵၢဝ်ႇႁႂ်ႈသိၼ်ထမ်းပေႃႈၶူးဝုၼ်းၸုမ်ႉႁဝ်း ဢၼ်မီးယူႇတီႈၼႂ်း တၢင်းမိူင်းၵႅတ်ႇၼၼ်ႉ ၼႂ်းၶၢဝ်းတၢင်းပီပၢႆ လႆႈၶဝ်ႈၵမ် ယူႇႁင်းၵူၺ်း တီႈၼႂ်းထမ်ႈမိူင်းၵႅတ်ႇၼၼ်ႉ ႁႂ်ႈလႆႈယူႇလီသုင်ဝၢၼ် ဢႃႇယုယိုၼ်းယၢဝ်း တူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ ၼင်ႇၵႃႈၵၢင်ၸႂ်မုင်ႈမွင်း ၶႂ်ႈလႆႈၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၼႂ်းထမ်ႇမၵေႃႈ ႁႂ်ႈထိုင် ႁႂ်ႈထိုင်လႆႈ ႁႂ်ႈႁုပ်ႈလႆႈ မိူၼ်ၸိူင်ႉၼင်ႇ ၵၢင်ၸႂ် သိၼ်ထမ်းပေႃႈႁဝ်း မီးသေၵမ်းတီႈၶႃႈ။ လိူဝ်သေၼၼ်ႉ မိူဝ်ႈၼႆႉဝၼ်းၼႆႉ ဝၼ်းလိူၼ်မူၼ်းၼႆႉ ႁဝ်းၶႃႈတပႄးတင်းသဵင်ႈၵေႃႈ ယွၼ်းႁပ်ႉဢဝ်မဵတ်ႉတႃႇ သိၼ်ထမ်းပေႃႈသေလႄႈ ယူႇလီၵိၼ်ဝၢၼ် ၶႂ်ႈယဵၼ်သိူဝ်းသႃႇ ႁႂ်ႈၶၢမ်ႈပူၼ်ႉ တၢင်းပဵၼ် ၶူဝ်ႇဝိတ်ႉ 19 ၶူဝ်ႇရူဝ်ႇၼႃႇဝၢႆးရတ်ႉသေလႄႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇၶႃႈ။ ႁႂ်ႈလႆႈထၢင်ႇႁၢင်ႈပွင်သၢင်ႈ ၵၢၼ်ၵူၼ်းတင်းၼမ်။ ၸိူဝ်းၸႂ်ဝၢၼ်ႈမိူင်း ၽႃႇသႃႇသႃႇသၼႃႇ။ ဢၼ်ၼႆႉပဵၼ်မၢႆသွင်ၼႃႇ တီႈပုတ်ႉထၽြႃးပဵၼ်ၸဝ်ႈႁဝ်း ပဵၼ်ၽြႃး တီႈပုတ်ႉထၵႃႇယၼႃႇ ပဵၼ်ဝၼ်းလိူၼ်ႁူၵ်းမူၼ်းၼႆႉ ဝၼ်းဝေႇသၵ်ႉ လိူၼ်မူၼ်း လိူၼ်မူၼ်းဝေႇသၵ်ႉၼႆႉ ဝၼ်းမၼ်းၸဝ်ႈၵိူတ်ႇႁၼ်ၼႃႈႁေ ဝၼ်းမၼ်းၸဝ်ႈပဵၼ်ၽြႃး ပဵၼ်ၽြႃးမႃးၼႆႉ ဢွၼ်တၢင်းသုတ်းၼႆႉ လႆႈသုၵ်ႈသီႇၸႂ်၊ ၸႂ်ႁဝ်းၼႆႉ ယႃႇႁႂ်ႈမၼ်းသဝ်ႈ မၼ်းမွင်၊ ယႃႇႁႂ်ႈမၼ်းၸႂ်လဵၵ်ႉၸႂ်ၼွႆႉ၊ ယႃႇႁႂ်ႈမၼ်းၶိုၼ်ႈၶိုၼ်ႈလူင်းလူင်း ၼႃႇ၊ ႁႂ်ႈမၼ်းပေႃးၼိမ်လူင်းဝႆႉ။ ဢီႈသင်မႃးၽတ်ႉ လူမ်းတၢင်းလႂ်မႃးၽတ်ႉ လူမ်းလေႃးၵထမ်ႇတၢင်းလႂ်မႃးၽတ်ႉ ၽႂ်ၶႂ်ႈဝႃႈသင်ဝႃႈ ယႃႇႁႂ်ႈမၼ်းတူင်ႉမၼ်းၼိုင်။ ဢီႈသင်မႃးၸၼ်ၵေႃႈ ယႃႇႁႂ်ႈပႃးၵႂႃႇ။ ၸႂ်ဢၼ်ၼိမ်မၼ်ႈဢၼ်ၼၼ်ႉ concentrated mind ၸႂ်ဢၼ်မီးသမႃႇထိ။ ၽိုၵ်းႁႂ်ႈၸႂ်ပဵၼ်ၸိူင်ႉၼၼ်ယဝ်ႉၼႆ ၸင်ႇၵွႆႈဢဝ်ႁႅင်း ၸႂ်သမႃႇထိဢၼ်ၼၼ်ႉသေယဝ်ႉၼႆ ႁႃဝူၼ်ႉလွင်ႈပၼ်ႁႃ ၸႂ်ႁဝ်းၼႆႉ မၼ်းသၢင်ႈပၼ်ႁႃၸိူင်ႉႁိုဝ်။ မၼ်းမီးတၢင်းယၢပ်ႇ မေႃသၢင်ႈပၼ်ႁႃ မေႃသေပိူၼ်ႈ မေႃၸႂ်လဵၵ်ႉ မေႃၽူင်ႉ မေႃပိဝ် မေႃၶိုၼ်ႈမေႃလူင်းၸိူင်ႉႁိုဝ်ၼႆ ၵွပ်ႈပိူဝ်ႈသင် ၵႂႃႇႁၼ် ၵႂႃႇဝူၼ်ႉတူၺ်းၸိူင်ႉၼၼ်လႄႈၵႂႃႇ ထိုင်တီႈပေႃးၵႂႃႇႁၼ် ငဝ်ႈငႃႇ ငဝ်ႈႁၢၵ်ႈမၼ်း လွင်ႈတၢင်းမၼ်း ပေႃးၵႂႃႇႁၼ်ၼၼ်ႉယဝ်ႉၼႆ ၵႂႃႇႁၼ်တၢင်းဢွၵ်ႇမၼ်း။ ပဵၼ်ၽြႃးဢၼ်ၼႆႉ ပုတ်ႉထၽြႃးပဵၼ်ၸဝ်ႈႁဝ်း မၼ်းၸဝ်ႈတူၺ်းၶိုၼ်းၼႂ်းၸႂ်မၼ်းၸဝ်ႈႁေ ႁၼ်ၸိူင်ႉၼၼ်ႁေ ဢၼ်ပဵၼ်ႁၢၵ်ႈဢၼ်လီၼႃႇ ႁၢၵ်ႈၼႂ်းၸႂ်ၼႆႉ ငဝ်ႈႁၢၵ်ႈဢၼ်လီၸိူဝ်းၼႆႉ ထူၺ်ႈဢွၵ်ႇပဵၼ်မူတ်းမူတ်း။ ၸိူဝ်းၼႆႉ တူၺ်းၵေႃႉလႂ်ၵေႃႈ မိူၼ်လုၵ်ႈမိူၼ်လၢင်းၵႂႃႇသဵင်ႈဢႃႈ။ တေႃႇၵေႃႉဢၼ်မႃးၵႂႃႇတီႈမၼ်းၸဝ်ႈ ၵေႃႉဢၼ်ၸိူၵ်ႈမၼ်းၸဝ်ႈ ၵေႃႉဢၼ်ပွင်ႇၸႂ်မၼ်းၸဝ်ႈ ၸိူဝ်းၼၼ်ႉ တူၺ်းၶဝ်ၸိူဝ်းၼၼ်ႉၵေႃႈ မိူၼ်လုၵ်ႈမိူၼ်လၢင်း မီးမဵတ်ႉတႃႇၼိူဝ်ၶဝ်။ ၵွပ်ႈသင်လႄႈ ၶဝ်ဝႃႈၸိူင်ႉၼၼ်ၼႆ ၶဝ်ပွင်ႇၸႂ်ၶဝ် ဢီးလူၶဝ်၊ ပွင်ႇၸႂ်ၶဝ် ဢီးလူၶဝ်၊ ပွင်ႇၸႂ်ၶဝ်ၼႆႉ ပဵၼ်ပၺ်ႇၺႃႇ၊ ဢီးလူၶဝ်ၼႆႉ ပဵၼ်ၵရုၼႃႇ။ ဢၼ်ၼၼ်ႉၼေႃႈ ဢၼ်ႁွင်ႉဝႃႈ ပဵၼ်ၽြႃး ႁွင်ႉဝႃႈ လႆႈတြႃးၼၼ်ႉၼႃႇ။ ဝၼ်းၸဝ်ႈႁဝ်းၵိူတ်ႇႁၼ်ၼႃႈ ဝၼ်းၸဝ်ႈႁဝ်း ႁူႉႁၼ်တြႃးသေ ပဵၼ်ၽြႃးမႃး လိုၼ်းသုတ်းသမ်ႉပဵၼ် လိူၼ်ႁူၵ်းမူၼ်းၼႆႉၼင်ႇၵဝ်ႇ၊ လိူၼ်ဝိသႃႇၶ လိူၼ်မူၼ်းၼႆႉၼင်ႇၵဝ်ႇ။ ဝၼ်းမၼ်းၸဝ်ႈ ဢဝ်ပရိၼိပ်ႉပၢၼ်ႇ မိူဝ်ႈဢႃႇယု 80 ၼၼ်ႉ။